ထုပ်ႉမၼ်းတႄႉတႄႉၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉ ႁဵတ်းပၼ်ၵၢၼ်ယူးရူပ်ႉ ႁဵတ်းပၼ်ၵၢၼ်တႃဝၼ်းဢွၵ်ႇၵၢင် ႁဵတ်းပၼ်ၵၢၼ်ဢိတ်ႇသရေး ဢမေႇရိၵၢၼ်ႇၼႆႉ ဢမ်ႇၺႃးသင်မဵဝ်းၼႃႇ။ ၸင်ႇဝႃႈ ပေႃးဢမေႇရိၵၢၼ်ႇ ပေႃးတူဝ်ႇၼႄႇထရမ်ႉၼႆႉ ၸႂ်ႉလွၵ်းလၢႆးမႆႉၶႅင်ၼႆႉ ထုပ်ႉဢီႇရၢၼ်ႇတဵမ်တီႈ ႁႂ်ႈလႅဝ်ႈၽွင်ႈလၢပ်ႈၶၢပ်ႈၵႂႃႇၼႆၵေႃႈ ဢမေႇရိၵၢၼ်ႇၼႆႉ ႁဵတ်းလႆႈၶႃႈၼေႃႈ တွၼ်ႈတႃႇဢီႇရၢၼ်ႇၼၼ်ႉ။ ယွၼ်ႉပိူဝ်ႈ ၵူၼ်းဢီႇရၢၼ်ႇတင်းသဵင်ႈၼႆႉ မၼ်းမီးပၢၵ်ႇလၢၼ်ႉၼႆၶႃႈၼႃႇ။ ၼႂ်းပၢၵ်ႇလၢၼ်ႉၼႆႉ ၸိုဝ်ႈဝႃႈ ၵူၼ်းၼႂ်းမိူင်းဢီႇရၢၼ်ႇ တင်းပၢၵ်ႇလၢၼ်ႉၼႆႉ ပၼ်ႁႅင်းဢမေႇရိၵႃႇ ပၼ်ႁႅင်းဢီႇရၢၼ်ႇမူတ်း ဢမ်ႇၸႂ်ႈၼႃႇ။ ဢၼ်ၽွမ်ႉတေယူႇၸွမ်းဢမေႇရိၵၢၼ်ႇလႄႈ ၽွမ်ႉတေပၼ်ႁႅင်းဢိတ်ႇသရေးၼႆႉ မၼ်းမီးတင်းၼမ်။ ၵူၺ်းၵႃႈ ဢၼ်ၵုမ်းၵမ်မီးဢႃႇၼႃႇဝႆႉၼၼ်ႉ မၼ်းပဵၼ် IRCC။ ၵမ်းၼႆႉ IRCC ၼႆႉ ထွမ်ႇၽႂ်လႃႇၼႆ ထွမ်ႇၽူႈၼမ်းသႃႇသၼႃႇ။ ၽူႈၼမ်းသႃႇသၼႃႇၼႆႉ ပဵၼ်ဢႃႇယႃႇတေႃႇလႃႉ ၵေႃႈ ဢႃႇယႃႇတေႃႇလႃႉၼႆႉ တၢႆဢႃႈ။ သမ်ႉၶိုၼ်ႈမႃး လုၵ်ႈၸၢႆးမၼ်း မူဝ်ႇသတပႃႇ ၶႃႇမၼီႇဢီႇ။ ပေႃးဝႃႈတူဝ်ၼႆႉၶိုၼ်ႈမႃးၼႆ ၶဝ်ၸိူဝ်းၼႆႉ ယူႇမၼ်းၼႆၶႃႈၼႃႇ။ ပေႃးယူႇမၼ်းၼႆ ၶိင်းၼႆႉၵေႃႈ ယူႇတင်းလၢႆ။ ၵမ်းၼႆႉ ၶိင်းၼႆႉ မၼ်း လုၵ်ႈမၼ်းၵေႃႈတၢႆ မေးမၼ်းၵေႃႈတၢႆ ပေႃႈမၼ်းၵေႃႈတၢႆ မေးမၼ်းၵေႃႈတၢႆ တၢႆၼႂ်းပၢင်တိုၵ်း ဢၼ်တီႈဢိတ်ႇသရေးလႄႈ ဢမေႇရိၵၢၼ်ႇၵမ်ႈမၢင်။ ၵမ်းၼႆႉ ၶိင်းမူဝ်ႇသတပႃႇ ၶႃႇမၼီႇၼႆႉ မၼ်းမီးဝႆႉ လွၵ်းလၢႆးသွင်လၢႆး။ ၼိုင်ႈ ၸဵပ်းၵႅၼ်ႇ ၶႂ်ႈတွပ်ႇတႅၼ်းၼႆ ၵူၼ်းၼႂ်းႁိူၼ်းမၼ်းတၢႆၵႂႃႇတင်းၼမ်။ လုၵ်ႈယိင်းၵေႃႈ မၼ်းႁၵ်ႉၵေႃႈတၢႆ မေးမၼ်းၵေႃႈတၢႆ မေးမၼ်းၵေႃႈတၢႆ ပေႃႈမၼ်းၵေႃႈတၢႆ တၢႆၼၼ်ႉၼႃႇမူတ်း လိူဝ်မၼ်းၵေႃႉလဵဝ် ဢမ်ႇတၢႆၵေႃႈ ၵႃႈဝႃႈမၢတ်ႇၸဵပ်း ၼႃႈၼႆႉ လႆႈၶိုၼ်းႁဵတ်းမႂ်ႇမူတ်းၶႃႈၼေႃႈ ႁွင်ႉဝႃႈ သယၵမ်ႇၶႃႈၼေႃႈ။ လႆႈၶိုၼ်းမႃးႁဵတ်းမႂ်ႇမူတ်း ဢၼ်ပဵၼ်မူဝ်ႇသတပႃႇ ၶႃႇမၼီႇၼႆႉၶႃႈၼေႃႈ။ ၵမ်းၼႆႉ ဢၼ်ၼႆႉၵေႃႈ တၢင်းၸဵပ်းသုၼ်ႇတူဝ် ၵမ်းၼႆႉသမ်ႉ လႆႈၶိုၼ်ႈမႃးပဵၼ်ၽူႈၼမ်းၼႂ်းသႃႇသၼႃႇ ပဵၼ်တူဝ်တႅၼ်းၶွင်ပေႃႈမၼ်း။ IRCC ၼႆႉ မၼ်းယုၵ်ႉဢဝ်မၼ်းၼႆႉ ၶိုၼ်ႈမႃးပဵၼ်ၽူႈၼမ်း။ ယွၼ်ႉပိူဝ်ႈၸိူင်ႉၼႆလႄႈ လွင်ႈဝႃႈ ဢႃႇၼႃႇသုင်သုတ်းၼၼ်ႉ ပေႃးတူၺ်းမိူၼ်ႁၢင်ႈယူႇတီႈ မူဝ်ႇသတပႃႇ ၶႃႇမၼီႇဢီႇ ယွၼ်ႉပိူဝ်ႈမၼ်းပဵၼ်ၽူႈၼမ်းသုင်သုတ်းၼႂ်းသႃႇသၼႃႇ။ ၵမ်းၼႆႉသမ်ႉ တပ်ႉသိုၵ်းၼႆႉသမ်ႉ မူဝ်ႇသတပႃႇၼႆႉ မၼ်းပဵၼ်တူဝ်ဢွၵ်ႇၼႃႈ ၶဝ်ၸိုဝ်ႈဝႃႈပဵၼ်ၽူႈၼမ်း ၵူၺ်းၵႃႈဝႃႈ တေႁဵတ်းၸိူင်ႉႁိုဝ် တေလႆႈထၢမ် IRCC ဢွၼ်တၢင်းၵွၼ်ႇ။ ၼႆႉမၼ်းပဵၼ်ၸိူင်ႉၼႆ ဢႃႇၼႃႇၶဝ်ၼႆႉ ၶဝ်ၸႅၵ်ႇၵၼ်ပႅတ်ႈၸိူင်ႉၼႆ။ ၵမ်းၼႆႉ ၽႂ်ၵေႃႈၶႂ်ႈဝႃႈ ဢမေႇရိၵႃႇၼၼ်ႉဝႃႈ သူလႆႈၽူႈၼမ်းၵေႃႉလႂ် ဢၼ်ၵူၼ်းသုၼ်ႇယႂ်ႇႁၼ်လီသူၼၼ်ႉ မႃးဢုပ်ႇၶဝ်လႄႈ ၶဝ်ၽွမ်ႉယိၼ်းလီတႃႇတေဢုပ်ႇၼႆ တူဝ်ႇၼႄႇထရမ်ႉၼၼ်ႉဝႃႈၸိူင်ႉၼႆ။ ၵမ်းၼႆႉ ၼႂ်းၶဝ်ၼႆႉ ဢမ်ႇၶိမ်ၵၼ် ၼႂ်းၶဝ်ၼႆႉ ဢမ်ႇၶိမ်ၵၼ်ၶိုၼ်းၼေႃႈ။ ၼႂ်းၶဝ်ၼႆႉ ဢမ်ႇၶိမ်ၵၼ်ဝႃႈ ၵဝ်ၶႂ်ႈပဵၼ်ယႂ်ႇတႃႇတေဢုပ်ႇဢမေႇရိၵၢၼ်ႇ မႂ်းၶႂ်ႈပဵၼ်ယႂ်ႇတႃႇတေၶဵင်ႇတေႃႇဢမေႇရိၵၢၼ်ႇ။ ၶဝ်ၵၼ်ႁိမ်ၵၼ်ၼေႃႈဝႃႈ ဢီႇရၢၼ်းၼႆႉ မီးတူဝ်တႅၼ်းဢၼ်သုင်သုတ်း တႃႇတေမႃးဢုပ်ႇသေလႄႈ တူၵ်းလူင်းၵၼ်လႆႈ။ ယွၼ်ႉၼၼ်လႄႈ ဝႃႈပၢင်တိုၵ်းဢမေႇရိၵၢၼ်ႇလႄႈ ဢီႇရၢၼ်းၼၼ်ႉ မၼ်းၶိုၼ်ႈယူႇတီႈဢမေႇရိၵၢၼ်ႇၼႆႉ ပေႃးဢမေႇရိၵၢၼ်ႇႁႂ်ႈလႅဝ်ႈ မၼ်းၸိူင်ႉၶဝ်ဝႃႈၼေႃႈ ပေႃးဢမေႇရိၵၢၼ်ႇႁႂ်ႈလႅဝ်ႈၽွင်ႈပႅတ်ႈ ဢမ်ႇယူႇလႆႈၼႆၵေႃႈ ၶဝ်ဢမေႇရိၵၢၼ်ႇၼႆႉ ႁဵတ်းလႆႈယူႇၼႃႇ။ ယွၼ်ႉပိူဝ်ႈမၼ်းပဵၼ်မၢႆၼိုင်ႈၶွင်ၵမ်ႇၽႃႇ ယဝ်ႉၵေႃႈ မီးၼိဝ်းၶလီးယႃး 5000 လုၵ်ႈၼႆႉ မၼ်းပွႆႇၵႂႃႇသွင်လုၵ်ႈၵေႃႈ ယဝ်ႉမူတ်းယဝ်ႉ။ ၵူၺ်းၵႃႈ မၼ်းႁဵတ်းလႆႈ ယွၼ်ႉပိူဝ်ႈႁၢင်ႈၼႆ ပေႃးမၼ်းႁဵတ်းၸိူင်ႉၼၼ်ၼႆ မၼ်းမိူၼ်တင်းႁဵတ်းၵၢၼ်ပၼ်ဢိတ်ႇသရေးၼႃႇ။ တူဝ်ဢၼ်တေမႃးသၢၼ်ၶတ်းတေႃႇဢိတ်ႇသရေး ဢၼ်မႃးတတ်းတၢင်းဢိတ်ႇသရေး ဢၼ်မႃးၶတ်းၶႃဢိတ်ႇသရေးၼၼ်ႉ မီးၽႂ်ဢႃႈ။ ဢိတ်ႇသရေးၵေႃႈ တေႁိူမ်ႈၵိူမ်း ႁွင်ႉဝႃႈ တေႁၢႆႉ တေၶႅင်မႃး တႄႉဝႃႈ ဢမေႇရိၵၢၼ်ႇၼႆႉ မၼ်းၸၢင်ႈထုပ်ႉဢီႇရၢၼ်းလႅဝ်။ ၵမ်းၼႆႉ တႃဝၼ်းဢွၵ်ႇၵၢင် မိူဝ်ႈလဵဝ်ၼႆႉ မၼ်းတေမီး UAE သႃႇဢူႇတီႇဢႃႇရေႇပီး ၼႂ်းၶဝ်သွင်မိူင်းၼႆႉၵေႃႈ ပဵၼ်မႁႃႇဢမ်းၼၢတ်ႈ တၢင်းတႃဝၼ်းဢွၵ်ႇၵၢင်။ ၵေႃႈ ယဝ်ႉၵေႃႈ ၶဝ်တေမႃးၸူးၵၼ် မီးလၢႆလၢႆမိူင်း တင်းမူတ်းတင်းသဵင်ႈ မၼ်းၵေႃႈတေမီးမွၵ်ႈၸဵတ်းပႅတ်ႇၵေႃႉမိူင်း ၶဝ်ပေႃးတွင်ႉၽိတ်းဢိတ်း ပေႃးဝႃႈၶဝ်တွင်ႉၽိတ်းၶဝ်ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တႄႉဝႃႈ ၵမ်းၼႆႉ ၶဝ်ၸိူဝ်းၼႆႉၵေႃႈ ပေႃးဢမေႇရိၵၢၼ်ႇထုပ်ႉပႅတ်ႈဢီႇရၢၼ်းၼႆ ၶဝ်ဢမ်ႇလႆႈဢႃႇၼႃႇၽႂ်ဢႃႈ။ ၶဝ်ၵေႃႈတေၵိူင်ႇၵႂႃႇၸူးၶႄႇ ရတ်ႉသျႃးၵေႃႈ ၶႃႈၼမ်ႉၼႃႇတေႃႇဢမေႇရိၵၢၼ်ႇ။ ၸင်ႇဝႃႈ ဢမေႇရိၵၢၼ်ႇၼႆႉ ဢမ်ႇၶႂ်ႈမၼ်းၵိူတ်ႇၶိုၼ်ႈလွင်ႈၼႆႉ။ ႁဵတ်းၼႆလႄႈ ၸင်ႇဝႃႈ ဢီႇရၢၼ်းၼႆႉ မႂ်းယွမ်းၵေႃႈလႄႈ မၼ်းၶႂ်ႈႁူၺ်ႇလီလီၼႃႇၶႃႈၼေႃႈ၊ မႂ်းယွမ်းၵေႃႈလႄႈ ဢၼ်ၵဝ်ထုပ်ႉၵေႃႈထုပ်ႉဝႆႉ ဝႆႉမိူၼ်ဝူဝ်းယႂ်ႇႁၢႆႉၵႂၢႆးယဵပ်ႇၼႅၼ်ႈလႅၼ်ႈတၢႆဢႃႈၵေႃႈ တီႈလိူဝ်ၼႃႇ ႁဝ်းမႃးဢုပ်ႇၵၼ်လႄႈ မၼ်းၶႂ်ႈၸိူင်ႉၼႆၵေႃႈ ပွႆႇဢီႇရၢၼ်းၼႆႉ မီးႁႅင်းၶိုၼ်း၊ ယဝ်ႉၵေႃႈ ပေႃးဢိတ်ႇသရေးၶႅင်မႃး ပွႆႇဢီႇရၢၼ်းလႄႈ ဢိတ်ႇသရေးၼႆႉ မၢင်ၵၼ်ၵူၺ်း။ ၵမ်းၼႆႉ ပေႃးတႃဝၼ်းဢွၵ်ႇၵၢင်ၶႅင်မႃး ပွႆႇႁႂ်ႈဢီႇရၢၼ်းလႄႈ တႃဝၼ်းဢွၵ်ႇၵၢင်ၼႆႉ ၽိတ်းၵၼ် ဢမေႇရိၵၢၼ်ႇၼႆႉ လႆႈၵိၼ်ၵူႈၽၢႆႇ။ ၵမ်းၼႆႉ ပေႃးဢီႇရၢၼ်းၵႅၼ်ႇၶႅင် ၶဝ်ၸိူဝ်းၼၼ်ႉၵေႃႈ တေၵူဝ်ဢီႇရၢၼ်းၼႆႉၵေႃႈ တေမႃးႁႃဢမေႇရိၵၢၼ်ႇ၊ ပေႃးဢီႇရၢၼ်းၵႅၼ်ႇၶႅင် ဢိတ်ႇသရေးၵေႃႈ တေမႆႈၸႂ် ၵေႃႈတေႁႃဢမေႇရိၵၢၼ်ႇ။ ၵမ်းၼႆႉ ဢီႇရၢၼ်းၵေႃႈ ပေႃးမၼ်းတေၶႅင်တေႃႇဢမေႇရိၵၢၼ်ႇ ဢမေႇရိၵၢၼ်ႇၵေႃႈ တေပွႆႇၸိူဝ်းၼၼ်ႉမၢင်မၼ်း။ တႄႇဝႃႈ ဢမေႇရိၵၢၼ်ႇၼႆႉ မၼ်းၶႂ်ႈလွၵ်းလၢႆးၽႅၼ်ၵၢၼ်ၼၼ်ႉၼႆသေလႄႈ ဢမ်ႇၸၢင်ႈထုပ်ႉႁႂ်ႈလႅဝ် ဢမ်ႇၸၢင်ႈၼွတ်ႈႁႂ်ႈ ဢမ်ႇၸၢင်ႈၼူတ်ႈႁႂ်ႈၽွင်ဝႆႉၼၼ်ႉၶႃႈၼေႃႈ။ ၸင်ႇလႆႈဝႃႈၵေႃႈလႆႈ မၼ်းၸင်ႇဝႃႈ ဢဝ်ၼမ်ႉၽိုင်ႈတူၵ်းတႃၶူမ်းလၢပ်ႇႁႂ်ႈၵေႃႈ မၢင်ဢဝ်ၵမ်းလႆႈလွႆး။ ထႅင်ႈတၢင်းၼိုင်ႈၵေႃႈ ၵဵဝ်ႇၵပ်းလွင်ႈၵၢၼ်မိူင်းၽၢႆႇၼႂ်းၶွင်မၼ်းၼႆႉၼေႃႈ မၼ်းၸင်ႇဝႃႈ ၵၢၼ်လိူၵ်ႈတင်ႈၵၢင်ထိူမ်ၼေႃႈ ၵၢၼ်လိူၵ်ႈတင်ႈဢၼ်တေၶိုင်ႈၵၢင်ပီ ဢၼ်တေမႃးထိုင်တၢင်းၼႃႈၼႆႉ ဢၼ်ၼၼ်ႉၵေႃႈ သမ်ႉလူဝ်ႇဝၢင်းၽႅၼ်ဝႆႉ ဝႃႈ တူဝ်ႇၼႄႇထရမ်ႉၼႆႉ မၼ်းၵေႃႈၸႂ်ႉလွၵ်းလၢႆးတီႈဝႃႈ ဢူၼ်ႈၽွင်ႈ ၶႅင်ၽွင်ႈၼေႃႈ ယွင်ႇၽွင်ႈ မၼ်းၶႂ်ႈၵႂႃႇလႅဝ်းၼႅဝ်းတၢင်းၼႆႉၶႃႈၼေႃႈ တူဝ်ႇၼႄႇထရမ်ႉၼႆႉၶႃႈၼေႃႈ။ ၸင်ႇဝႃႈ ပၢင်တိုၵ်းၵၼ်ၼႆႉ ဢမ်ႇယဝ်ႉလႆႈၶႃႈၼေႃႈ။ ပေႃးႁႂ်ႈမၼ်းယဝ်ႉလႆႈတႄႉ ထုပ်ႉတဵမ်တီႈ မိူၼ်ၸိူင်ႉၼင်ႇဢီႇရၢၵ်ႈၼေႃႈ မိူၼ်ၸိူင်ႉၼင်ႇဢီႇရၢၵ်ႈၼႆႉ ပၢင်တိုၵ်းဢီႇရၢၵ်ႈၼႆႉ တပ်ႉသိုၵ်းဢမေႇရိၵၢၼ်ႇၼႆႉ ဢဝ်ႁႅင်းသိုၵ်းၼပ်ႉသႅၼ်မၼ်းႁႂ်ႈမၢင်ၶႃႈၼေႃႈ ဢဝ်ႁႅင်းသိုၵ်းၼပ်ႉသႅၼ်ၼႆႉ မၢင်တဵမ်တီႈၼႂ်းမိူင်းဢီႇရၢၵ်ႈၼႆႉၶႃႈၼႃႇ။ မိူဝ်ႈၼၼ်ႉၼႆႉၵေႃႈ မၼ်းတေပဵၼ် ဢၼ်ပဵၼ် သင်ၼႆ ၽူႈၼမ်းဢီႇရၢၵ်ႈၼႆႉ ၶႃႈပေႃးလိုမ်းၸိုဝ်ႈၼေႃႈ ဢၼ်ပဵၼ်ၽူႈၼမ်းသုင်သုတ်း ပရထႃးၼႃးထိပတီးၶွင်ဢီႇရၢၵ်ႈၶဝ်ၼၼ်ႉၶႃႈၼေႃႈ ဢမေႇရိၵၢၼ်ႇၼႆႉ ၶဝ်ၵေႃႈ သတႃႇႁုၼ်းသဵၼ်ႇ လဵပ်ႈႁဵၼ်းထတ်းသၢင်တူၺ်းၼႆ ၶႃႈယုမ်ႇယမ်ဝႃႈ မၼ်းတေမီးၽွၼ်းလီတႃႇၸိူဝ်ႉၶိူဝ်းၶႃႈတႄႉတႄႉ။ ၵူၺ်းၵႃႈ ႁဝ်းၶႃႈၵႅၼ်ႇၼႃႇ ၵႅၼ်ႇၼႃႇ လႅၼ်ႈၼႃႇႁႃႉၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ဝႃႇသၼႃႇမႃးၶႃႈၼႆၼေႃႈ၊ ဝႃႇသၼႃႇၼႆႉ မၼ်းမီးၽႂ်ယႃႉလႆႈၶႃႈလႄႈၼေႃႈ။ ၸေႇတၼႃႇၼႆႉ ၵဝ်တေၵႂႃႇၶိုၼ်ႈၵျွင်းမိူဝ်း ဢမ်ႇပဵၼ်သင် မိူဝ်းဝႆႉၵၼ်လႃႈႁႃႉ ႁႃပႃၼႆႉ မၼ်းဝႆႉၵႅင်ႉသွႆး မၼ်းဝႆႉၶူဝ်းလူႇၶူဝ်းတၢၼ်းဝႆႉၼႆ ၶူဝ်းလူႇၶူဝ်းတၢၼ်း မိူဝ်းဝႆႉ သိုဝ်ႉမိူဝ်ႈလႂ်ၵေႃႈလႆႈ လူႇမိူဝ်ႈလႂ်ၵေႃႈလႆႈ ႁႃပႃ ပိူဝ်ႈဝႃႈ ဢမ်ႇတၼ်းပိူၼ်ႈၼႆ ပိူၼ်ႈႁၢႆဝႆႉထၢၼ်ႈတၢင်းၼႆႉ ဢဝ်ၵႂႃႇ ဝႃႇသၼႃႇႁႃႉ။ ၼႆၶႃႈ ယူႇၼႂ်းတူဝ်တႅၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶႃႈၵေႃႈမီးဝႃႇသၼႃႇၵူၺ်းၼၼ်ႉၶႃႈၼေႃႈ၊ မီးဝႃႇသၼႃႇၵေႃႈ မီးၸႂ်ႁၵ်ႉ မီးတၢင်းၵျိူၵ်ႈသုင် ၵေႃႈလႄႈ ဢဝ်မႃးတေႃႇတႆႇၶႆႈၼႄၵၼ်ၵူၺ်းၼႆ။ ႁဝ်းၶႃႈဢမ်ႇၸႂ်ႈဝႃႈ မိူင်းၼႆႉၵေႃႈႁွတ်ႈမႃး မိူင်းၼႆႉၵေႃႈႁၼ်မႃးၼႆ ဢမ်ႇၸႂ်ႈၶႃႈၼေႃႈ။ ၵူၺ်းၵႃႈ ႁဝ်းလႆႈလဵပ်ႈႁဵၼ်းႁူႉၼႂ်းသင်လႃႇၼႆ ၵူႈဝၼ်းၼႆႉ ႁဝ်းမီးသိုဝ်ႇၶၢဝ်ႇ ၼႂ်းမိုဝ်းထိုဝ်ႁဝ်းၵူႈၵေႃႉ။ ထီႇဝီႇၼႆႉ မီးၵူႈႁိူၼ်းၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ထီႇဝီႇတႄႉ ဢမ်ႇတူၺ်းၼေႃႈ တူၺ်းမိုဝ်းထိုဝ်ႁဝ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵူႈဢၼ်ဢၼ်ႁဝ်းၶႂ်ႈႁူႉလွင်ႈသင် ႁဝ်းၶႂ်ႈလဵပ်ႈႁဵၼ်းၸိူင်ႉႁိုဝ် မၼ်းမီးမႃးပၼ်ႁဝ်းမူတ်းလႄႈ ႁဝ်းၶႃႈၵေႃႈ ဢဝ်မႃးတေႃႇတႆႇၶႆႈၼႄၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ လူင်ႉလႅၼ်ႇၵတ်ႉၶႅၼ်ႇၵၢၼ်မိူင်းသေလႄႈ မႃးလၢတ်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးႁဝ်းၶႃႈႁူႉ ႁဝ်းၶႃႈတေၾၢင်ႉလႆႈ၊ ပေႃးၾၢင်ႉလႆႈ ႁဝ်းမၼ်းၵေႃႈတေပဵၼ်ၽွၼ်းလီတႃႇႁဝ်းၼႆ မွၵ်ႈၵႃႈၼၼ်ႉသေလႄႈ ဢဝ်မႃးတေႃႇတႆႇၶႆႈၼႄၵၼ်ၼႆ။ သင်ဝႃႈပီႈၼွင်ႉၶဝ် ၵျိူၵ်ႈလႆႈၸႂ်ၼႆၵေႃႈ ပၼ်ႁႅင်းၵၼ်ၼႆ ၶႃႈၵေႃႈယိၼ်းၸူမ်းၶွပ်ႈၸႂ်ၼမ်။ ႁႅင်းၸႂ်ၼႆႉ လွင်ႈယႂ်ႇၶႃႈၼေႃႈ။ ပေႃးဢမ်ႇမီးႁႅင်းၸႂ် ႁဵတ်းသင်ၵေႃႈ တိုၼ်းဢမ်ႇလႆႈၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ယွၼ်ႉပိူဝ်ႈမီးႁႅင်းၸႂ် ပီႈၼွင်ႉၶဝ်ပၼ်ႁႅင်းလႄႈ ၸင်ႇလႆႈမီးႁႅင်းၸႂ်သေလႄႈ ဢွၵ်ႇမႃးလၢတ်ႈလူၺ်ႈလွင်ႈၶၢဝ်ႇဝၢၼ်ႈၵၢၼ်မိူင်း ၼွၵ်ႈမိူင်းၼႂ်းမိူင်း မၢင်ပွၵ်ႈၵေႃႈ မႃးတႅၵ်ႈၼိူင်းၼႂ်းမိူင်းႁဝ်းၼႆႉ ဢၼ်ၼႆႉၵေႃႈ ဢဝ်မႃးတေႃႇတႆႇၶႆႈၼႄၵၼ်ၼႆ ပေႃးၵျိူၵ်ႈသုင်ၼႆၵေႃႈ ၶဝ်ႈထွမ်ႇလႆႈ ငိၼ်းလႆႈ ဢမ်ႇဝႃႈတေပဵၼ် ၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉၼေႃႈ ဢၼ်ၼႆႉၵေႃႈ သိုပ်ႇသူင်ႇသိုပ်ႇသျႄးပၼ်ၵၼ်လႆႈ ပၼ်ႁႅင်းပၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈၼေႃႈ။ မႅၼ်ႈတႄႉၶႃႈ ပီႈၸၢႆးၸွမ်ႁဝ်း လၢတ်ႈမႅၼ်ႈၶႃႈ။ ဢဝ်ၶႃႈ ယိၼ်းၸူမ်းၶႃႈ ပီႈဝီႇရိယ ပီႈၸၢႆးသွင်မိူင်းၼႆႉ ဢမ်ႇလႆႈထူပ်းၵၼ်ၼႃႇ ႁိုင်ႁၼ်ၼႃႇ။ ၵမ်ႈပူၼ်ႉႁဝ်းၶႃႈၵေႃႈ ၵႂႃႇၵုင်းထဵပ်ႈ ယဝ်ႉၵေႃႈ ၵႂႃႇၶျူၼ်းပူရီး လၢႆတီႈလၢႆတၢင်းဝႆႉၵေႃႈ ဢမ်ႇတၼ်းလႆႈတွင်ႈတၵ်ႉၵၼ်ၶႃႈၼေႃႈ။ ယိၼ်းၸူမ်းၶႃႈ တီႈဝီႇရိယၶဝ်မႃး တီႈပီႈဝီႇရိယၶဝ် ပၼ်မႃးပၼ်ႁႅင်းၵၼ်ၶႃႈၼေႃႈ။ ပီႈၸၢႆးသွင်မိူင်းၼႃႇၶႃႈၼေႃႈ။ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေႁူႉၸၵ်း ယဝ်ႉၵေႃႈ တေယၢမ်ႈထွမ်ႇတူၺ်းၼမ်ႉၵႂၢမ်း ပီႈၸၢႆးသွင်မိူင်းၶႃႈ လၢတ်ႈလွင်ႈၶၢဝ်ႇဝၢၼ်ႈၵၢၼ်မိူင်းၼႆႉ လွၵ်းယူႇလၢႆးၵိၼ်ၼႆႉ ၵၢၼ်ပူၵ်းပွင်ၽွၼ်းႁဝ်းၼႆႉ ၸိူင်ႉၼႆၵေႃႈ ပီႈၼွင်ႉၶဝ်လၢႆၵေႃႉ တေၵေႃႈ တေလႆႈႁူႉ တေလႆႈငိၼ်း တေလႆႈႁၼ်ၵၼ်ယူႇၼၼ်ႉၶႃႈၼေႃႈ။ ဢေႃႈၶႃႈ ၶႃႈၵေႃႈ တေယွၼ်းၵိုတ်းလီတီႈၼႆႈသေ ဝၼ်းမိူဝ်ႈၼႆႉတႄႉၵေႃႈ သင်ဝႃႈ တၢင်ႇဝၼ်း မီးယၢမ်းတၼ်း ဢမ်ႇၼၼ်ၵေႃႈ ၵၢင်ၶမ်ႈ မီးယၢမ်းတၼ်းၼႆ ၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ ႁဵတ်းၵၢၼ်ၶိုၼ်ႈယႂ်ႇ မႂ်ႇသုင်ၵၼ် ၶတ်းၸႂ်ၵဵပ်းငိုၼ်းႁွမ်တွင်း ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၵၼ် ယူႇလီၵိၼ်ဝၢၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။